ဢွင်ႈတီႈလႄႇမႂ်ႇ မီးဝႆႉတီႈ ၶဵတ်ႇလႅၼ်လိၼ် ၼႂ်းဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး။ ဝၢႆႇမူင်ႈတူၺ်းႁၼ်ယူႇၼႆႉ ပဵၼ်ဝဵင်းတႃႈၶီႈလဵၵ်း ယၢမ်းၶမ်ႈၶိုၼ်းၼႆၶႃႈဢေႃႈ။ တီႈၼႆႈၵေႃႈ ပဵၼ်ဢွင်ႈတီႈလႄႇထႅင်ႈတီႈၼိုင်ႈ ဢၼ်ႁၢင်ႈလီလႄႈ ၶိုၵ်ႉၶႅမ်ႉတႄႉတႄႉဝႃႈဝႃႈယူႇၼႆၶႃႈဢေႃႈ။ သင်ဝႃႈၽႂ်ပႆႇလႆႈႁွတ်ႈ ပႆႇလႆႈၽႅဝ်ပေႃးဝႃႈၼႆၸိုင် ဢွင်ႈတီႈတီႈၼႆႈၵေႃႈ ပဵၼ်တီႈလႄႇလႄႈ ၵဵပ်းၽၢင်ႁၢင်ႈယူႇၼႆၶႃႈဢေႃႈ။ သၵၢႆးဝွၵ်ႉ တီႈၼႆႈတႄႉၵေႃႈ ဢမ်ႇႁူႉဝႃႈ တၢင်းသုင်မၼ်းမီးၵႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ ၸႂ်ၵေႃႈၶႂ်ႈသၼ်ႇသၼ်ႇဝႆႉယူႇၼႆၶႃႈဢေႃႈ။ မုင်ႈၵႂႃႇတူၺ်းတၢင်းလႂ်ၵေႃႈ ၼႂ်းယၢမ်းၶမ်ႈၶိုၼ်းတႄႉ ပဵၼ်ဢၼ်ႁၢင်ႈလီတႄႉတႄႉဝႃႈဝႃႈ။ မီးတီႈၶဵတ်ႇလႅၼ်လိၼ် မႄႈသၢႆ တႃႈၶီႈလဵၵ်း ဢွင်ႈတီႈတီႈလႄႇမႂ်ႇ။ ယႃႇလိုမ်းဝႄႉမႃးလႄႇၵၼ်ၶႃႈၼႃႈ။ မႂ်ႇသုင်။